ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၸွမ်းၵၼ်ၶႃႈၼေႃႈ။ ဝၼ်းၼႆႉ ဝၼ်းဢွၼ်ၶႃႈ။ ဢေႃႈၶႃႈ သိုပ်ႇဢဝ်တီႈ ဝၢင်းၶႃႈၼေႃႈ။ 11 ၶႃႈ။ ၾ တိုတ်ႉ င ၽႅတ်ႈ ၾူင်၊ ဝ တိုတ်ႉ င ၽႅတ်ႈ ယၵ်း ၾူင်ႇ၊ ၾ တိုတ်ႉ င ၽႅတ်ႈ ယၵ်းၸမ်ႈ ၾူင်ႈ၊ ၾ တိုတ်ႉ င ၽႅတ်ႈ ၸမ်ႈၼႃႈ ၾူင်း၊ ၾ တိုတ်ႉ င ၽႅတ်ႈ ၸမ်ႈတႂ်ႈ ၾူင်ႉ၊ ၾ တိုတ်ႉ င ၽႅတ်ႈ ယၵ်းၶိုၼ်ႈ ၾူင်ႊ။ ၾူင်း ၾူင်ႇ ၾူင်ႈ ၾူင်း ၾူင်ႉ ၾူင်ႊ။ 12 ၶႃႈ။ ၾ တိုတ်ႉ င ၽႅတ်ႈ ၾူင်၊ ၾ တိုတ်ႉ င ၽႅတ်ႈ ယၵ်း ၾူင်ႇ၊ ၾ တိုတ်ႉ င ၽႅတ်ႈ ယၵ်းၸမ်ႈ ၾူင်ႈ၊ ၾ တိုတ်ႉ င ၽႅတ်ႈ ၸမ်ႈၼႃႈ ၾူင်း၊ ၾ တိုတ်ႉ င ၽႅတ်ႈ ၸမ်ႈတႂ်ႈ ၾူင်ႉ၊ ၾ တိုတ်ႉ င ၽႅတ်ႈ ယၵ်းၶိုၼ်ႈ ၾူင်ႊ။ ၾူင်း ၾူင်ႇ ၾူင်ႈ ၾူင်း ၾူင်ႉ ၾူင်ႊ။ 13 ၶႃႈ။ မ တိုတ်ႉ င ၽႅတ်ႈ မူင်၊ မ တိုတ်ႉ င ၽႅတ်ႈ ယၵ်း မူင်ႇ၊ မ တိုတ်ႉ င ၽႅတ်ႈ ယၵ်းၸမ်ႈ မူင်ႈ၊ မ တိုတ်ႉ င ၽႅတ်ႈ ၸမ်ႈၼႃႈ မူင်း၊ မ တိုတ်ႉ င ၽႅတ်ႈ ၸမ်ႈတႂ်ႈ မူင်ႉ၊ မ တိုတ်ႉ င ၽႅတ်ႈ ယၵ်းၶိုၼ်ႈ မူင်ႊ။ မူင်း မူင်ႇ မူင်ႈ မူင်း မူင်ႉ မူင်ႊ။ 14 ၶႃႈ။ ယ တိုတ်ႉ င ၽႅတ်ႈ ယူင်၊ ယ တိုတ်ႉ င ၽႅတ်ႈ ယၵ်း ယူင်ႇ၊ ယ တိုတ်ႉ င ၽႅတ်ႈ ယၵ်းၸမ်ႈ ယူင်ႈ၊ ယ တိုတ်ႉ င ၽႅတ်ႈ ၸမ်ႈၼႃႈ ယူင်း၊ ယ တိုတ်ႉ င ၽႅတ်ႈ ၸမ်ႈတႂ်ႈ ယူင်ႉ၊ ယ တိုတ်ႉ င ၽႅတ်ႈ ယၵ်းၶိုၼ်ႈ ယူင်ႊ။ ယူင်း ယူင်ႇ ယူင်ႈ ယူင်း ယူင်ႉ ယူင်ႊ။ 15 ၶႃႈၼေႃႈ။ လ တိုတ်ႉ င ၽႅတ်ႈ လူင်၊ လ တိုတ်ႉ င ၽႅတ်ႈ ယၵ်း လူင်ႇ၊ လ တိုတ်ႉ င ၽႅတ်ႈ ယၵ်းၸမ်ႈ လူင်ႈ၊ လ တိုတ်ႉ င ၽႅတ်ႈ ၸမ်ႈၼႃႈ လူင်း၊ လ တိုတ်ႉ င ၽႅတ်ႈ ၸမ်ႈတႂ်ႈ လူင်ႉ၊ လ တိုတ်ႉ င ၽႅတ်ႈ ယၵ်းၶိုၼ်ႈ လူင်ႊ။ လူင်း လူင်ႇ လူင်ႈ လူင်း လူင်ႉ လူင်ႊ။ ဢေႃႈၶႃႈ လူင်းၵွၼ်ႇၶႃႈၼေႃႈ။ 11 ၶႃႈ။ ၾူင်း ၾူင်ႇ ၾူင်ႈ ၾူင်း ၾူင်ႉ ၾူင်ႊ။ 12 ၶႃႈ။ ၾူင်း ၾူင်ႇ ၾူင်ႈ ၾူင်း ၾူင်ႉ ၾူင်ႊ။ 13 ၶႃႈ။ မူင်း မူင်ႇ မူင်ႈ မူင်း မူင်ႉ မူင်ႊ။ 14 ၶႃႈ။ ယူင်း ယူင်ႇ ယူင်ႈ ယူင်း ယူင်ႉ ယူင်ႊ။ 15 ၶႃႈ။ လူင်း လူင်ႇ လူင်ႈ လူင်း လူင်ႉ လူင်ႊ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈ ယႃႇပေလိုမ်း တဵၵ်းသျႄး ၽႅဝ်ပီႈၼွင်ႉတႆးလၢႆၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တဵၵ်းၵေႃႉတေႁၼ်သွင်ၵေႃႉ တဵၵ်းသွင်ၵေႃႉတေႁၼ်သီႇၵေႃႉ တဵၵ်းသီႇၵေႃႉတေႁၼ်ပႅတ်ႇၵေႃႉ ၼႆၶႃႈၼေႃႈ။ ဢေႃႈၶႃႈ ၶေႃႈလႂ်တူဝ်လႂ် ပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။